မီးႁူးလိုၵ်ႉလပ်ႉ လူင်းၵႂႃႇထိုင်တီႈမိူင်းၼၵႃး။ မၼ်းတေပဵၼ်သဵၼ်ႈတၢင်းလူင်းၵႂႃႇႁႃဢမူၺ်ႇႁိုဝ် ဢမ်ႇၼၼ်ၵေႃႈ တေပဵၼ်ႁႅဝ်ႉ လႄႈ တေၵိူတ်ႇလွင်ႈသင်ၶိုၼ်ႈမႃး။ မိူဝ်ႈၵူၼ်းၶဵင်ႇတႃႉၵၼ် တင်းဢဵၼ်ႁႅင်းၸဝ်ႈၼၵႃး လႄႈ ပၢင်တိုၵ်းသွင်လူၵ်ႈၵေႃႈ ၸင်ႇလႆႈၵိူတ်ႇၶိုၼ်ႈ။ လႄႈ သဵၼ်ႈတၢင်း လူဝ်ႇၵူၼ်းယွၼ်းၵေႃႉၼႆႉ ၵႂႃႇထိုင်တီႈမိူင်းၼၵႃးၼၼ်ႉ တေလီထွမ်ႇ လႄႈ တေမီးတၢင်းသိူဝ်းၸႂ်ၵႃႈႁိုဝ်ၼႆၼၼ်ႉ ႁဝ်းမႃးႁပ်ႉထွမ်ႇၸွမ်းၵၼ် တီႈၼႂ်းဢပုမ်ႇ ၵႅဝ်ႈရၢင်းသီ ဢႃႇယမၼီႇ ၶွင်မိူင်းၼၵႃး။ မိူဝ်ႈၵွၼ်ႇ ၵွၼ်ႇႁိုင်ပူၼ်ႉမႃးယဝ်ႉၼၼ်ႉ တီႈၼႂ်းလႅၼ်လိၼ်မိူင်းပႃႇရႃႇၼသီႇ ၸင်ႇလႆႈမီးမူႇဝၢၼ်ႈလဵၵ်ႉလဵၵ်ႉဢွၼ်ႇတီႈၼိုင်ႈ ႁွင်ႉၸိုဝ်ႈဝႃႈ ဝၢၼ်ႈပၼ်ႇၸတၶၢမ်ၼႆသေ တီႈၼႂ်းမူႇဝၢၼ်ႈၼႆႉၵေႃႈ ၸင်ႇလႆႈမီးသွင်ၵေႃႉၽူဝ်မေး လႄႈတင်းလုၵ်ႈၸၢႆးဢွၼ်ႇၶႃၵေႃႉၼိုင်ႈ ဢၼ်မီးၸိုဝ်ႈဝႃႈ ၸၢႆးဢွၼ်ႇၵႅဝ်ႈရၢင်းသီ။ လႄႈ ၶဝ်သၢမ်ၵေႃႉပေႃႈမႄႈလုၵ်ႈၼႆႉ ပဵၼ်ၵူၼ်းဢၼ်ၵွတ်ႇၽၢၼ်တႄႉတႄႉ တေႃႇတႄႉဝႃႈ မီးသိူဝ်ႈၶူဝ်းၸပ်းတူဝ်ဢွၼ်ႇၵႃႈၼၼ်ႉၼိုင်ႈၵူၺ်း။ လႄႈ တေဢွၼ်ၵၼ်ၼႆႉ ၵႂႃႇယွၼ်းဢၼ်ပဵၼ်ၽႅၼ်ႇယွၵ်းပိူၼ်ႈသေ ပိူဝ်ႈတႃႇတေမႃးႁဵတ်းသိူဝ်ႈၶူဝ်း။ ၵူၺ်းၵႃႈ ၵူၼ်းဝၢၼ်ႈၵေႃႈ ဢွၼ်ၵၼ်ၸၢၼ်ႈၸင်း တေႃႇတႄႉဝႃႈ မီးပူႇၵၢင်ႉၼႆႉၵူၺ်း ဢၼ်ၸႂ်လီသေ ဢဝ်ၽႃႈမႃးပၼ်။ ၵွပ်ႈပိူဝ်ႈဝူၼ်ႉဝႃႈ ပေႃးၵႅဝ်ႈရၢင်းသီၵေႃႉယႂ်ႇမႃးယဝ်ႉၸိုင် တေယွၼ်းဢဝ်မႃးႁဵတ်းပဵၼ်ၵူၼ်းၸႂ်ႉ။ လႄႈ မိူဝ်ႈယၢမ်းၼင်ႇၼၼ် ဢၼ်ပဵၼ်ၵူၼ်းတီႈၼႂ်းမူႇဝၢၼ်ႈ ဢွၼ်ၵၼ်ၸၢၼ်ႈၸင်း ၶဝ်သၢမ်ၵေႃႉပေႃႈမႄႈလုၵ်ႈၼႃႇသေ ၶဝ်ၵေႃႈၸင်ႇလႆႈတႅပ်းတတ်းသဵၼ်ႈၸႂ် ဢွၼ်ၵၼ်ၶၢႆႉဢွၵ်ႇမႃးယူႇတီႈၼႂ်းပႃႇထိူၼ်ႇလိုၵ်ႉသေ လႄႈ မိူဝ်ႈမႃးထိုင်တီႈၼႂ်းပႃႇထိူၼ်ႇ ဢၼ်ပဵၼ်ပေႃႈၶွင်ၵႅဝ်ႈရၢင်းသီၵေႃႈ တေႁႃတူဝ်သတ်း လႄႈ မၢၵ်ႇမႆႉမၢၵ်ႇတွၵ်ႇ လႄႈ ႁူဝ်ၽိူၵ်ႇႁူဝ်မၼ်းသေ လဵင်ႉၸႂ်ယူႇၵႂႃႇၵူႈဝၼ်းဝၼ်း။ လႄႈ မီးယူႇဝၼ်းၼိုင်ႈ ဢၼ်ပဵၼ်ပေႃႈၶွင်ၵႅဝ်ႈရၢင်းသီၼႆႉ လႆႈၵႂႃႇၶုတ်းႁၼ် ဢၼ်ပဵၼ်ႁူဝ်မၼ်းလူင်ႁူဝ်ၼိုင်ႈ ႁူဝ်ယႂ်ႇတႄႉယႂ်ႇဝႃႈ။ ၵူၺ်းၵႃႈဝႃႈ ဢမ်ႇဝႃႈတေၶုတ်းလူင်း သမ်ႉပေႃးလိုၵ်ႉပူၼ်ႉႁူဝ်ယဝ်ႉသေတႃႉၵေႃႈ ဢမ်ႇပႆႇၵုၺ်ႉႁူဝ်မၼ်းဢၼ်ၼၼ်ႉဢွၵ်ႇလႆႈလႃးလႃး။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ၸင်ႇလႆႈမီးၽူၼ်လူင်ၵိုင်ႉၵၢင်ႉ လေႃႇတူၵ်းမႃးသေ ႁဵတ်းႁႂ်ႈၼမ်ႉၼႆႉ ဢွၼ်ၵၼ်လႆလုၵ်ႈတီႈၼႂ်းပႃႇထိူၼ်ႇလႄႈ လႄႈ ၼႂ်းၶၢဝ်းယၢမ်းၼၼ်ႉ ဢၼ်ပဵၼ်ပေႃႈၶွင်ၵႅဝ်ႈရၢင်းသီၵေႃႈ ၵွပ်ႈပိူဝ်ႈဝႃႈ လိၼ်ၼၼ်ႉမိုၼ်ႈသေ ဢမ်ႇၸၢင်ႈဢွၵ်ႇမႃးတီႈၼႂ်းလုၵ်းၼၼ်ႉ လႄႈ ၵမ်းလိုၼ်းသုတ်း ၸင်ႇလႆႈၺႃးလိၼ်တဵင်သေ ႁဵတ်းႁႂ်ႈမၼ်းတၢႆၵႂႃႇတီႈၼႂ်းလုၵ်းၼၼ်ႉယူႇယဝ်ႉ။ လႄႈ တႄႇမိူဝ်ႈၼၼ်ႉမႃး ဢၼ်ပဵၼ်ၵႅဝ်ႈရၢင်းသီၵေႃႈ ၸင်ႇလႆႈပဵၼ်လုၵ်ႈဢွၼ်ႇၽၢၼ်ပေႃႈသေ ယူႇၸွမ်းၵၼ်တင်းမႄႈမၼ်းၵူၺ်း။ လႄႈ ၵမ်းၼၼ်ႉၵေႃႈ ၽၢႆႇတၢင်းပေႃႈၵၢင်ႉ တီႈၼႂ်းမူႇဝၢၼ်ႈပၼ်ႇၸတၶၢမ်ၼၼ်ႉၵေႃႈ ၸင်ႇလႆႈၶုၵ်းၸႂ်လႆႈၵႅဝ်ႈရၢင်းသီ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ ၵႅဝ်ႈရၢင်းသီ မီးဢႃႇယု 15 ပီသေ ပဵၼ်လုၵ်ႈဢွၼ်ႇၸၢႆးၼုမ်ႇလႄႈ ပေႃးၸႂ်ႉၵၢၼ်ယဝ်ႉ။ ၵမ်းၼၼ်ႉ ဢၼ်ပဵၼ်ပေႃႈၵၢင်ႉၵေႃႈ ၸင်ႇလႆႈမႃးယွၼ်းႁႂ်ႈၵႅဝ်ႈရၢင်းသီၼႆႉ ၵႂႃႇပဵၼ်ၶႃႈၸႂ်ႉမၼ်း။ ၵူၺ်းၵႃႈ ၵႅဝ်ႈရၢင်းသီၼႆႉ ဢမ်ႇယွမ်းၵႂႃႇ ၵွပ်ႈပိူဝ်ႈဝႃႈ ၸႂ်တိတ်းၵေႃႉပဵၼ်မႄႈယူႇၵေႃႉလဵဝ် တီႈၼႂ်းပႃႇထိူၼ်ႇ ၵူဝ်ဢမ်ႇလွတ်ႈၽေး။ ဢမ်ႇဝႃႈပူႇၵၢင်ႉၼႆႉ တေၸူဝ်းမၼ်းတၢၼ်ႇႁိုဝ်ၵေႃႈယဝ်ႉ မၼ်းဢမ်ႇယွမ်းပွႆႇၽႃႈၵေႃႉပဵၼ်မႄႈ။ ထိုင်ၵမ်းလိုၼ်းသုတ်း ဢၼ်ပဵၼ်ပေႃႈၵၢင်ႉၵေႃႈ ၸင်ႇလႆႈပွၵ်ႈမိူဝ်းၶိုၼ်း လူၺ်ႈလွင်ႈၸႂ်လမ် လႄႈ ၸဵပ်းၸႂ်ၼိူဝ်တေႃႇၼိူဝ်သွင်ၵေႃႉမႄႈလုၵ်ႈၼၼ်ႉၼႃႇ။ ၵႅဝ်ႈရၢင်းသီ လႄႈတင်းမႄႈမၼ်းၵေႃႈ ၸႂ်ႉၸၢတ်ႈပၢၼ်ထမ်ႇမတႃႇယူႇၵႂႃႇ ႁဵတ်းၼၼ်ယူႇတႃႇသေႇ။ ၵူၺ်းၵႃႈ ယူႇမႃးဝၼ်းၼိုင်ႈ ၸင်ႇလႆႈမီးမႄႈဝူဝ်းၽိူၵ်ႇတူဝ်ၼိုင်ႈသေ မႃးၵိူတ်ႇလုၵ်ႈမၼ်းဝႆႉပၼ် တီႈႁိမ်းၶၢင်ႈႁိူၼ်းၵႅဝ်ႈရၢင်းသီ။ ၵႅဝ်ႈရၢင်းသီၵေႃႈ ၸင်ႇလႆႈၵဵပ်းဢဝ်ဝူဝ်းဢွၼ်ႇတူဝ်ၼႆႉ မႃးလဵင်ႉဝႆႉသေ ဢဝ်မၼ်းၵႂႃႇဢွႆႇလဵင်ႉယိူဝ်ႈမၼ်းယူႇၵူႈဝၼ်း လႄႈ မိူၼ်ၸိူင်ႉၼင်ႇၵူႈဝၼ်းၵူၺ်းၼင်ႇၵဝ်ႇ။ ဝၼ်းမိူဝ်ႈၼႆႉ မိူဝ်ႈၽွင်းဢၼ်ၵႅဝ်ႈရၢင်းသီ မႃးလဵင်ႉဝူဝ်းမၼ်း တီႈႁိမ်းၽင်ႇၼွင်တီႈၼိုင်ႈ ၸင်ႇလႆႈမီးဢၼ်ပဵၼ်ၸဝ်ႈရေႃးၶျႃး ပဵၼ်လုၵ်ႈၸဝ်ႈၼၵႃး တီႈၼႂ်းမိူင်းၼၵႃး ဢၼ်ၵျိူၵ်ႈလၵ်ႉၶိုၼ်ႈမႃးလႄႇတီႈၼိူဝ်မိူင်းၵူၼ်းယူႇတႃႇသေႇ။ လႄႈ ဝၼ်းမိူဝ်ႈၼႆႉၵေႃႈ ဢၼ်ပဵၼ်ၸဝ်ႈရေႃးၶျႃးၵေႃႈ ၸင်ႇလႆႈမႃးထူပ်းႁၼ်ၵႅဝ်ႈရၢင်းသီ။ မိူဝ်ႈဢၼ်ၵႅဝ်ႈရၢင်းသီလႆႈႁၼ် ၵူၼ်းၸၢႆးဢၼ်ဢႃႇယုမွၵ်ႈလဵဝ်ၵၼ်သေ သူၼ်ၸႂ်ၶႂ်ႈႁဵတ်းၵေႃႉၵၼ် ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈရေႃးၶျႃးၵေႃႈ ၸင်ႇလႆႈၵႆႉၶိုၼ်ႈမႃးလႄႇႁႃ ၵႅဝ်ႈရၢင်းသီယူႇတႃႇသေႇ လႄႈ တေၵႆႉဢဝ်တၢင်းၵိၼ်သေ မႃးတွၼ်ႈပၼ်ၵႅဝ်ႈရၢင်းသီ လႄႈတင်းမႄႈမၼ်းယူႇတႃႇသေႇ ႁဵတ်းၼၼ်။ လႄႈ မီးယူႇဝၼ်းၼိုင်ႈ ဢၼ်ပဵၼ်ၸဝ်ႈရေႃးၶျႃးၼႆႉၵေႃႈ ၸင်ႇဢွၵ်ႇၸႂ်ၶႂ်ႈလႆႈဝူဝ်းၽိူၵ်ႇဢွၼ်ႇတူဝ်ၼႆႉသေ ပိူဝ်ႈတႃႇတေဢဝ်မိူဝ်းလဵင်ႉတီႈမိူင်းၼၵႃး။ မိူဝ်ႈဢၼ်ၵႅဝ်ႈရၢင်းသီႁူႉဝႃႈ တႆးၵေႃႉမၼ်းၶႂ်ႈလႆႈၼၼ်ႉၵေႃႈ ဢမ်ႇဝူၼ်ႉၼမ်သင် ၸင်ႇလႆႈယုၵ်ႉဢဝ်ဝူဝ်းဢွၼ်ႇတူဝ်ၼႆႉ ဢၢပ်ႈပၼ်တီႈၸဝ်ႈရေႃးၶျႃးသေ ၵူၺ်းၵႃႈ မိူဝ်ႈဢၼ်ၸဝ်ႈရေႃးၶျႃး ဢဝ်ဝူဝ်းဢွၼ်ႇတူဝ်ၼႆႉ မိူဝ်းထိုင်တီႈမိူင်းၼၵႃးယဝ်ႉၼၼ်ႉၵေႃႈ ဢၼ်ပဵၼ်ၸဝ်ႈၶုၼ်ၼၵႃး ၸဝ်ႈၼႃးၶႃးၼႆႉၵေႃႈ ၸင်ႇဝႃႈတီႈလုၵ်ႈမၼ်းဝႃႈ ၵႂႃႇဢဝ်ဝူဝ်းပိူၼ်ႈမႃးသေ ဢမ်ႇပၼ်ၵႃႈၶၼ်မၼ်း ၸိူင်ႉၼင်ႇၼၼ် မၼ်းဢမ်ႇလီၼႆသေ ၸင်ႇႁဵတ်းႁႂ်ႈၸဝ်ႈရေႃးၶျႃးၼႆႉငဝ် လႄႈ ဝူၼ်ႉၼမ်။ ၵမ်းၼၼ်ႉ ၵေႃႉဢၼ်ပဵၼ်ၸဝ်ႈရေႃးၸႃးၵေႃႈ ၸင်ႇလႆႈႁႃလွၵ်းလၢႆး ပိူဝ်ႈတႃႇတေၸွႆႈထႅမ်တႆးၵေႃႉမၼ်း လႄႈ ၸင်ႇလႆႈႁဵတ်းႁူးဢၼ်ၼိုင်ႈ လုၵ်ႉတီႈမိူင်းၼၵႃးသေ ၶိုၼ်ႈမိူဝ်းပေႃႇသႂ်ႇတီႈႁိမ်းႁိူၼ်းၵႅဝ်ႈလင်းသီ လႄႈ ၸင်ႇလႆႈမီးဢၢႆႁွမ်ႁိူၼ်း ဢၼ်ႁွမ်ၼႃႇသေ ဝိုတ်ႉဢွၵ်ႇမႃးတီႈၼႂ်းႁူးၼၼ်ႉ သမ်ႉပေႃးၸွတ်ႇတူဝ်ႈၵႂႃႇတၢင်းမိူင်းပႃႇရႃႇၼသီႇ။ လႄႈ မိူဝ်ႈဢၼ်ၵူၼ်းမိူင်းပႃႇရႃႇၼသီႇ လႆႈငိၼ်းဢၢႆႁွမ်ဢၼ်ၼႆႉလႄႈ ပႃးတင်းဢၼ်ပဵၼ်ၸဝ်ႈၼိူဝ်ႁူဝ် ၽရူမ်ႇမထတ်ႉ ၸဝ်ႈၼိူဝ်ႁူဝ်ႁုၵ်ႉႁၢႆႉလူင်ၼႆႉ လႄႈ မိူဝ်ႈဢၼ်လႆႈငိၼ်းသဵင်ဢၢႆႁွမ်ဢၼ်ၼႆႉယဝ်ႉၵေႃႈ ၸင်ႇလႆႈဢွၼ်ၵၼ်ၸွမ်းသွၵ်ႈႁႃ လႄႈ မႃးထူပ်းႁၼ်တီႈႁိမ်းၶၢင်ႈႁိူၼ်းၶွင်ၵႅဝ်ႈလင်းသီ လႄႈ ဢၼ်ပဵၼ်ပူႇၵၢင်ႉၵေႃႉၼႆႉၵေႃႈ ဢွၼ်ဢဝ်ၸဝ်ႈၶုၼ်ႁေႃၶမ်းမႃးထိုင်တီႈႁူးဢၼ်ၼႆႉ မီးယူႇတီႈၽၢႆႇၼႃႈႁိူၼ်းၶွင်ၵႅဝ်ႈလင်းသီၼၼ်ႉသေ လႄႈ ၵူႈၵေႃႉၵေႃႈ ၸင်ႇလႆႈဢွၼ်ၵၼ်ထၢင်ႇပိူင်ႈ ဝူၼ်ႉဝႃႈတေမီးၶူဝ်းၶွင်ၵႃႈၶၼ်ယႂ်ႇ ၽၢႆႇတၢင်းတႂ်ႈၼၼ်ႉၼႆသေ ၵူၺ်းၵႃႈဢမ်ႇမီးၽႂ်ႁတ်းလူင်းလႃးလႃး။ ၸဝ်ႈၶုၼ်ႁေႃၶမ်းၵေႃႈ ၸွမ်းသွၵ်ႈႁႃၵူၼ်းတီႈဢၼ်တေလူင်းၵႂႃႇတီႈၼႂ်းႁူးၼႆႉလႆႈ ၵူၺ်းၵႃႈဝႃႈ ဢမ်ႇမီးၽႂ် ဢၼ်တေႁတ်းလူင်းၵႂႃႇတီႈၼႂ်းႁူးလိုၵ်ႉလပ်ႉလူင်ႁူးၼႆႉ။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ပေႃႈၵၢင်ႉၼႆႉၵေႃႈ ၵွပ်ႈမၼ်းၸဵပ်းၸႂ်တေႃႇၼိူဝ်ၵႅဝ်ႈလင်းသီ ၸင်ႇလႆႈလၢတ်ႈတီႈၸဝ်ႈၶုၼ်ႁေႃၶမ်းဝႃႈ ႁူးဢၼ်ၼႆႉမီးယူႇၽၢႆႇၼႃႈႁိူၼ်းၵႅဝ်ႈလင်းသီ ပဵၼ်ၸိူင်ႉႁိုဝ်ၵေႃႈ ၵႅဝ်ႈလင်းသီ တိုၼ်းႁတ်းလူင်းယူႇၼႆသေ ဢၼ်ပဵၼ်ၵႅဝ်ႈလင်းသီၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ၵွပ်ႈပိူဝ်ႈဝႃႈ ဢၼ်ၼႆႉပဵၼ်ၵႂၢမ်းသင်ႇၶွင်ၸဝ်ႈၼိူဝ်ႁူဝ်ၽရူမ်ႇမထတ်ႉ။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၼိူဝ်ႁူဝ်ၽရူမ်ႇမထတ်ႉၵေႃႈ ၸင်ႇလႆႈပူင်ၵႂၢမ်းသင်ႇ ႁႂ်ႈသိုၵ်းႁၢၼ်ၶဝ်ႁဵတ်းၸိူၵ်ႈသေ ယဝ်ႉၵေႃႈ သၢၼ်သွင်းဢၼ်ၼိုင်ႈ ဢဝ်ၵႅဝ်ႈလင်းသီၼႆႉ ယူႇတၢင်းၼႂ်းသေ ပွႆႇႁႂ်ႈၵႅဝ်ႈလင်းသီၼႆႉ လူင်းၵႂႃႇၸွမ်းႁူးဢၼ်ၼႆႉၼႆသေ လႄႈ ၽၢႆႇတၢင်းသိုၵ်းႁၢၼ်ၶဝ်ၵေႃႈ ၸင်ႇလႆႈဢွၼ်ၵၼ်ၶတ်းၸႂ်ၼႅတ်ႈႁဵတ်း လႄႈ မိူဝ်ႈဢၼ်ႁဵတ်းသွင်းယဝ်ႉယဝ်ႉသေ ႁဵတ်းၸိူၵ်ႈယဝ်ႉယဝ်ႉၵေႃႈ ၸင်ႇႁႂ်ႈၵႅဝ်ႈလင်းသီၼႆႉ ၵႂႃႇယူႇတီႈၼႂ်းသွင်းၼၼ်ႉ။ ၵႅဝ်ႈလင်းသီၼႆႉ တႅၵ်ႈသမ်ႉဝႃႈတေၵူဝ်ယူႇသေတႃႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ၵွပ်ႈပိူဝ်ႈဝႃႈ ဢၼ်ၼႆႉပဵၼ်ၵႂၢမ်းသင်ႇၶွင်ၸဝ်ႈၶုၼ်ႁေႃၶမ်း။ လႄႈ မိူဝ်ႈဢၼ်ၵႅဝ်ႈလင်းသီ လူင်းမႃးၸွမ်းႁူးဢၼ်ၼႆႉမႃးတိၵ်းတိၵ်းယဝ်ႉၵေႃႈ ၸင်ႇလႆႈမႃးထိုင်သႂ်ႇတီႈမိူင်းၼၵႃး။ လႄႈ ၵမ်းၼၼ်ႉ ၽၢႆႇတၢင်းၸဝ်ႈၸၢႆးရေႃးၸႃးၵေႃႈ ၵွပ်ႈပိူဝ်ႈႁူႉဝႃႈ တႆးၵေႃႉမၼ်းတေလူင်းမႃးၸွမ်းႁူးယူႇယဝ်ႉသေ မၼ်းၵေႃႈၸင်ႇလႆႈၵႂႃႇပႂ်ႉႁပ်ႉ။ လႄႈ မိူဝ်ႈဢၼ်ၵႅဝ်ႈလင်းသီ လႆႈမႃးႁၼ်တႆးၵေႃႉမၼ်းၼၼ်ႉၵေႃႈ ၸင်ႇလႆႈယိၼ်းၸူမ်း လႄႈ ၸဝ်ႈရေႃးၸႃးၵေႃႈ ၸင်ႇလႆႈဢွၼ်ဢဝ်ၵႅဝ်ႈလင်းသီၼႆႉ ၵႂႃႇထူပ်းၵၼ်တင်းၸဝ်ႈၼႃးၶႃး။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈရေႃးၸႃးၵေႃႈ ၸင်ႇလႆႈဢွၼ်ဢဝ်ၵႅဝ်ႈလင်းသီ မႃးၸႂ်ႉၸၢတ်ႈပၢၼ်ယူႇတီႈၼႂ်းမိူင်းၼၵႃးၼႆႉ ၶၢဝ်းတၢင်းယူႇတၢင်းႁိုင်။ လႄႈ ဢၼ်ပဵၼ်ၵႅဝ်ႈလင်းသီၵေႃႈ မႃးၸႂ်ႉၸၢတ်ႈပၢၼ်ယူႇတီႈၼႆႈ လႄႈ ၸဝ်ႈၼၵႃးရႃႇၸႃးၵေႃႈ ႁၵ်ႉတေႃႇၼိူဝ်ၵႅဝ်ႈလင်းသီ လႄႈ ၽၢႆႇတၢင်းသိုၵ်းႁၢၼ်ၶဝ်ၸိူဝ်းၼႆႉၵေႃႈ ဢွၼ်ၵၼ်မႃးပႂ်ႉတူၺ်း ၸိူၵ်ႈဢၼ်ၼၼ်ႉ တေသၼ်ႇၶွၼ်းဝႆမႃးမိူဝ်ႈလႂ်။ ၵွပ်ႈပိူဝ်ႈဝႃႈ ပေႃးၸိူၵ်ႈသၼ်ႇၶွၼ်းဝႆမႃးမိူဝ်ႈလႂ် ႁႂ်ႈဢွၼ်ၵၼ်ၸၼ်ၶိုၼ်ႈမႃးၼႆသေ သိုၵ်းႁၢၼ်ၸိူဝ်းၼႆႉၵေႃႈ ၸင်ႇလႆႈဢွၼ်ၵၼ်မႃးပႂ်ႉယူႇတီႈႁူးၼႆႉ ၶၢဝ်းတၢင်းႁိုင်။ ၵွပ်ႈပိူဝ်ႈၵႅဝ်ႈလင်းသီ မႃးၸႂ်ႉၸၢတ်ႈပၢၼ်ယူႇမူၼ်ႈမူၼ်ႈသိူဝ်းသိူဝ်းတီႈၼႆႈ လႄႈ ထိုင်တီႈလႆႈႁၵ်ႉမႅၼ်ႈ ဢၼ်ပဵၼ်ၼၢင်းဝၼ်းၼႃး ဢၼ်ပဵၼ်ၼွင်ႉၶွင်ၸဝ်ႈရေႃးၸႃးၼၼ်ႉသေ လႆႈတႄႇပွႆးပၢင်ၶႅၵ်ႇၸွမ်းၵၼ် တီႈၼႂ်းမိူင်းၼၵႃး လႄႈ ၸႂ်ႉၸၢတ်ႈပၢၼ်ယူႇမူၼ်ႈမူၼ်ႈသိူဝ်းသိူဝ်းၸွမ်းၵၼ်။ လႄႈ မိူဝ်ႈဢၼ်လႃႈၵႅဝ်ႈလင်းသီ လူင်းမႃးထိုင်တီႈမိူင်းၼၵႃးၼႆႉၵေႃႈ ႁိုင်ယူႇၶၢဝ်းတၢင်း 3 လိူၼ် လႄႈ ၸင်ႇလႆႈၶုၵ်းၸႂ်လႆႈဝူၼ်ႉထိုင် ၵေႃႉဢၼ်ပဵၼ်မႄႈ ဢၼ်ၸႂ်ႉၸၢတ်ႈပၢၼ်ယူႇၵေႃႉလဵဝ် တီႈမိူင်းၵူၼ်းၼႆသေ ၸင်ႇလႆႈယွၼ်းဢၶႂၢင်ႉ တီႈဢၼ်ပဵၼ်ၸဝ်ႈၼၶႃး ပိူဝ်ႈတႃႇတေမိူဝ်းယူႇၶိုၼ်းတီႈၼိူဝ်မိူင်းၵူၼ်း။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၶုၼ်ၼၵႃးၵေႃႈ ၸင်ႇလႆႈဢဝ်ၶူဝ်းၶွင်ငိုၼ်းၶမ်း ဢၢပ်ႈပၼ်ၵႅဝ်ႈလင်းသီ ႁႂ်ႈၸႂ်ႉၼႂ်းၸၢတ်ႈပၢၼ်မိူဝ်းၼႃႈၼႆသေ ၵမ်းၼၼ်ႉ ဢၼ်ပဵၼ်ၵႅဝ်ႈလင်းသီၵေႃႈ ၸင်ႇလႆႈဢဝ်ယိင်းဝၼ်းၼႃးၼႆႉ ၵႂႃႇယူႇဝႆႉတီႈၼႂ်းသွင်း ပုၼ်ႈတႃႇမၼ်းသမ်ႉၼႅတ်ႈတေႃႉဢဝ်ၶူဝ်းၶွင်ငိုၼ်းၶမ်းမႃးသႂ်ႇၸွမ်း။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉ ဢၼ်ပဵၼ်သိုၵ်းႁၢၼ်ၼႆႉ လႆႈႁၼ်ၸိူၵ်ႈၸိူဝ်းၼၼ်ႉတူင်ႉယဝ်ႉၵေႃႈ ၸင်ႇၼႅတ်ႈဢွၼ်ၵၼ်ၸၼ်ၶိုၼ်ႈမႃးၵမ်းလဵဝ်သေ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ပူႇၵၢင်ႉၼႆႉၵေႃႈ မႃးပႂ်ႉတူၺ်းယူႇ လႄႈ ၵူႈၵေႃႉသမ်ႉပေႃးတူၵ်းၸႂ်လူင်ၵႂႃႇ။ ဢၼ်ၶိုၼ်ႈမႃးၼၼ်ႉ ဢမ်ႇၸႂ်ႈၵႅဝ်ႈလင်းသီ ၵူၺ်းၵႃႈပဵၼ်ယိင်းဢၼ်ႁၢင်ႈလီ လႄႈ ၽွမ်ႉၶူဝ်းငိုၼ်းၶူဝ်းၶမ်း။ လႄႈ ၵမ်းၼၼ်ႉ ဢၼ်ပဵၼ်ပူႇၵၢင်ႉၼႆႉၵေႃႈ ၸင်ႇလႆႈဢၢၼ်းဢဝ်ယိင်းဝၼ်းၼႃးၼႆႉ မိူဝ်းဢၢပ်ႈပၼ်ၸဝ်ႈၼိူဝ်ႁူဝ်။ လႄႈ ၽၢႆႇတၢင်းယိင်းဝၼ်းၼႃးၵေႃႈ ၸင်ႇလႆႈယွၼ်းႁႂ်ႈသိုၵ်းႁၢၼ်ၶဝ် ဢဝ်သွင်းဢၼ်ၼၼ်ႉ ပွႆႇလူင်းၵႂႃႇၶိုၼ်း လႄႈ ႁႂ်ႈၸွႆႈထႅမ်ၵႅဝ်ႈလင်းသီၶိုၼ်ႈမႃး။ ၵူၺ်းၵႃႈ ဢၼ်ပဵၼ်ပူႇၵၢင်ႉၵေႃႈ ၸင်ႇလႆႈယွၵ်ႇလဵၼ်ႈယိင်းဝၼ်းၼႃးဝႃႈ တေၸွႆႈဢဝ်ၵႅဝ်ႈလင်းသီၶိုၼ်ႈမႃးယူႇၵူၺ်း။ ၵူၺ်းၵႃႈဝႃႈ ဢွၼ်တၢင်းသုတ်းတႄႉ ယွၼ်းႁႂ်ႈဢၼ်ပဵၼ်ယိင်းဝၼ်းၼႃးၼႆႉ ႁဵတ်းၸွမ်းၵႂၢမ်းသင်ႇမၼ်း လႄႈ မိူဝ်းထူပ်းၸဝ်ႈၼိူဝ်ႁူဝ်ၽရူမ်ႇမထတ်ႉသီၵွၼ်ႇ။ လႄႈ ၽၢႆႇတၢင်းယိင်းဝၼ်းၼႃး ၵွပ်ႈပိူဝ်ႈဢမ်ႇတၼ်းႁူႉလွင်ႈလိင်ႉလႅင်ႇလႅၼ်ၵူၼ်း လႄႈ ၵွပ်ႈပိူဝ်ႈၸိူင်ႉၼၼ် ၸင်ႇလႆႈသုမ်းၺၢၼ်ႇၶွင်ပူႇၵၢင်ႉသေ လႄႈ မိူဝ်ႈဢၼ်ၸဝ်ႈၼိူဝ်ႁူဝ်ၽူမ်ႇမထၢတ်ႈၼႆႉ လႆႈၶူဝ်းၶွင်ငိုၼ်းၶမ်းၶွင်ၵႅဝ်ႈလၢင်းသီ လႄႈ ပႃးတင်းၼၢင်းမေးဢၼ်ႁၢင်ႈလီမၼ်းၼၼ်ႉၵေႃႈ မၼ်းၸဝ်ႈၵေႃႈ ၸင်ႇလႆႈယိၼ်းၸူမ်း လႄႈ ၸင်ႇလႆႈၶင်ဢဝ်ယိင်းဝၼ်းၼႃးၼႆႉ ဝႆႉတီႈၼႂ်းႁၢင်ႈႁေႃ။ ဢၼ်ပဵၼ်ယိင်းဝၼ်းၼႃးၵေႃႈ ၸင်ႇလႆႈၸႂ်ႉၵႃႇထႃႇမၼ်းသေ လၢႆႈႁၢင်ႈပဵၼ်ၼၵႃးၶိုၼ်း ပိူဝ်ႈတႃႇတေဢွၵ်ႇၵႂႃႇတီႈၼႆႈ။ ၵူၺ်းၵႃႈဝႃႈ သိုၵ်းႁၢၼ်ပႂ်ႉတၢင်းၼမ်ၼႃႇလႄႈ ဢၼ်ပဵၼ်ယိင်းဝၼ်းၼႃးၵေႃႈ ဢမ်ႇၸၢင်ႈပၢႆႈၵႂႃႇတၢင်းလႂ် လိူဝ်သေဝႃႈ လၢႆႈႁၢင်ႈပဵၼ်တူဝ်ၼၵႃးသေ ယူႇဝႆႉယူႇတီႈၼႂ်းဝၢင်းႁေႃ ၼင်ႇႁိုဝ်ၸဝ်ႈၼိူဝ်ႁူဝ် တေဢမ်ႇလႆႈတုမ်ႉတိူဝ်ႉမၼ်း။ လႄႈ ၽၢႆႇတၢင်းမႄႈၶွင်ၵႅဝ်ႈလၢင်းသီ မိူဝ်ႈလႆႈႁၼ်ဝႃႈ လုၵ်ႈၸၢႆးတူဝ်ၸဝ်ႈၵဝ်ႇ ဢမ်ႇၶိုၼ်ႈမႃးၼၼ်ႉၵေႃႈ ၸင်ႇလႆႈမႆႈၸႂ်မႆႈၶေႃးၼႃႇသေ ၸင်ႇလႆႈၵႂႃႇငွၵ်ႈတီႈႁူးၼၼ်ႉသေ ၶတ်းၸႂ်ႁွင်ႉႁႃ ဢၼ်ပဵၼ်ၵႅဝ်ႈလၢင်းသီယူႇ ႁဵတ်းၸိူင်ႉၼၼ်။ လႄႈ ၽၢႆႇတၢင်းၵႅဝ်ႈလၢင်းသီ လႆႈငိၼ်းသဵင်ၵေႃႉပဵၼ်မႄႈယူႇသေတႃႉၵေႃႈ ဢမ်ႇၸၢင်ႈၶိုၼ်ႈၵႂႃႇတၢင်းၼိူဝ် လႄႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်။ လႄႈ ၵမ်းၼၼ်ႉၵေႃႈ ၸင်ႇလႆႈၵႂႃႇယွၼ်းတၢင်းၸွႆႈထႅမ် တီႈဢၼ်ပဵၼ်ၸဝ်ႈလေႃးသျႃး လႄႈ တင်းၸဝ်ႈၼႃးၶႃး ႁႂ်ႈၸွႆႈထႅမ်မၼ်းၼႆသေ လႄႈ ဢၼ်ပဵၼ်ၸဝ်ႈၼၵႃးလူင်ၵေႃႈ ဢမ်ႇၸၢင်ႈပွႆႇၽႃႈၼႃႈၵၢၼ် တီႈမိူင်းၼၵႃးၼႆႉလႆႈ တႅၵ်ႈသမ်ႉဝႃႈ တေၸဵပ်းၸႂ် လႄႈ ၶႂ်ႈၸွႆႈထႅမ်လုၵ်ႈသၢဝ်တူဝ်ၸဝ်ႈၵဝ်ႇယူႇ။ ၵမ်းၼၼ်ႉၵေႃႈ ၸင်ႇလႆႈဢဝ်ႁူၺ်ႇသႅင်ၵႄႈၶႅၼ်သွင်လုၵ်ႈ မႃးဢၢပ်ႈပၼ် ပုၼ်ႈတႃႇၵႅဝ်ႈလၢင်းသီ။ ႁူၺ်ႇသႅင်လုၵ်ႈဢွၼ်တၢင်းသုတ်း ပဵၼ်ႁူၺ်ႇသႅင်ၸၢင်ႉၽိူၵ်ႇ ၵွပ်ႈပိူဝ်ႈၸၢင်ႈႁွင်ႉဢဝ်ၶိူင်ႈယိပ်းၵႄႈၶႅၼ် လႄႈ သွၵ်းတိၼ်ဝိၼ် တီႈၼႂ်းမိူင်းၼၵႃး မိူဝ်းၸႂ်ႉတိုဝ်း။ လႄႈ ႁူၺ်ႇသႅင်တီႈသွင် မီးႁူၺ်ႇသႅင်ဢၼ်ပဵၼ်သီၶမ်း လႄႈ ႁူၺ်ႇသႅင်ဢၼ်ၼႆႉၵေႃႈ တေၸၢင်ႈႁဵတ်းႁႂ်ႈဢၼ်ပဵၼ်ၶူဝ်းၶွင်ငိုၼ်းၶမ်း ၵူႈၸိူဝ်ႉၵူႈလွင်ႈဢွၵ်ႇမႃး လႄႈ ၼင်ႇဢၼ်ၸဝ်ႈၵဝ်ႇၶႂ်ႈမၼ်းယဵၼ်းပဵၼ်ၶမ်းၼၼ်ႉ တေယဵၼ်းပဵၼ်မူတ်း။ လႄႈ မိူဝ်ႈဢၼ်ၵႅဝ်ႈလၢင်းသီ လႆႈဢုပ်ႉပိူင်ႇႁူၺ်ႇသႅင်တင်းသွင်ယဝ်ႉၵေႃႈ ၸင်ႇလႆႈၸွမ်းလင်ၸဝ်ႈလေႃးသျႃးသေ ပိူဝ်ႈတႃႇတေၶိုၼ်ႈမိူဝ်းတီႈမိူင်းၵူၼ်း။ လႄႈ ၽၢႆႇတၢင်းၸဝ်ႈလေႃးသျႃးၵေႃႈ ၸင်ႇလႆႈဢွၼ်ဢဝ်ၵႅဝ်ႈလၢင်းသီၼႆႉ မႃးထိုင်ၶိုၼ်းတီႈဝၢၼ်ႈမိူင်းသေ သူင်ႇသင်ႇဢၼ်ပဵၼ်တႆးၵေႃႉသေ လူင်းၵႂႃႇၶိုၼ်းတီႈၼႂ်းမိူင်းၼၵႃး။ လႄႈ မိူဝ်ႈဢၼ်ၵႅဝ်ႈလၢင်းသီ လႆႈဢွၵ်ႇၶၢဝ်းတၢင်း ပိူဝ်ႈတႃႇတေပွၵ်ႈမိူဝ်းၶိုၼ်းတီႈႁိူၼ်းၵၢင်ပႃႇထိူၼ်ႇမၼ်းၼၼ်ႉၵေႃႈ ၵမ်းၼၼ်ႉၵေႃႈ ၸင်ႇလႆႈမိူဝ်းထိုင်သႂ်ႇတီႈမူႇဝၢၼ်ႈတီႈၼိုင်ႈ ဢၼ်ပဵၼ်ၵႅဝ်ႈလၢင်းသီၵေႃႈ ၸင်ႇလႆႈမိူဝ်းပိုင်ႈဢိင်ၼွၼ်းယူႇတီႈႁေႃၵဝ်ႇၵဝ်ႇသထေး ႁိူၼ်းၼိုင်ႈသေ ၵွပ်ႈပိူဝ်ႈတီႈၼႆႈပဵၼ်တီႈၶပ်းၶိုင်လွင်ႈၵႃႇထႃႇမၼ်း။ လႄႈ ၼႂ်းၶမ်ႈၶိုၼ်းၼႆႉ မိူဝ်ႈဢၼ်ၵႅဝ်ႈလၢင်းသီ မႃးၼွၼ်းယူႇတီႈၼႂ်းႁေႃၵဝ်ႇၵဝ်ႇလင်ၼႆႉၵေႃႈ ၸင်ႇလႆႈဢဝ်ႁူၺ်ႇသႅင်တင်းသွင်ၼၼ်ႉ ဢွၵ်ႇမႃးၸဵတ်ႉထူ လႄႈ ႁဵတ်းလွင်ႈမူတ်းသႂ်။ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၵႅဝ်ႈလၢင်းသီၵေႃႈ ၸင်ႇလႆႈယုၵ်ႉဢဝ်ဢၼ်ပဵၼ်ႁူၺ်ႇသႅင်သီၶမ်း ၶိုၼ်ႈမႃးသုတ်းတွင်းသေ ယွၼ်းႁႂ်ႈႁေႃဢၼ်ၼႆႉ ယဵၼ်းပဵၼ်ႁေႃၶမ်းဢၼ်ႁၢင်ႈလီၼႆသေ လႄႈ ၼႂ်းၶၢဝ်းယၢမ်းၽႅပ်ႉတႃဢွၼ်ႇၵူၺ်း ဢၼ်ပဵၼ်ႁေႃၶမ်းဢွၼ်ႇဢၼ်ၼႆႉၵေႃႈ ၸင်ႇလႆႈယဵၼ်းပဵၼ်ႁေႃၶမ်းဢၼ်ႁၢင်ႈလီလိူဝ်သေပိူၼ်ႈ။ လႄႈ မိူဝ်ႈဢၼ်ၵၢင်ၼႂ်မိူင်းလႅင်း သထေးၵေႃႉၼႆႉ လႆႈမႃးႁၼ်ႁေႃၵဝ်ႇၵဝ်ႇမၼ်း လႆႈယဵၼ်းပဵၼ်ႁေႃၶမ်းဢၼ်ႁၢင်ႈလီ မၼ်းၵေႃႈၸင်ႇလႆႈထၢမ်ၵႅဝ်ႈလၢင်းသီဝႃႈ ႁဵတ်းၸိူင်ႉႁိုဝ်ႁဵတ်းပဵၼ်လႆႈ။ လႄႈ ၽၢႆႇတၢင်းၵႅဝ်ႈလၢင်းသီၵေႃႈ ၸင်ႇလၢတ်ႈၼႄသိုဝ်ႈသိုဝ်ႈဝႃႈ ႁူၺ်ႇသႅင်ၵႄႈၶႅၼ်မၼ်းၼႆႉယဝ်ႉ ပဵၼ်ၵူၼ်းႁဵတ်း။ လႄႈ မိူဝ်ႈဢၼ်သထေးၵေႃႉၼႆႉ လႆႈငိၼ်းယဝ်ႉၵေႃႈ ၸင်ႇလႆႈဢွၵ်ႇၸႂ်ၶႂ်ႈလႆႈႁူၺ်ႇသႅင်ဢၼ်ၼႆႉၵမ်းလဵဝ်။ ၵူၺ်းၵႃႈ မၼ်းၵေႃႈဢမ်ႇဝူၼ်ႉပိူဝ်ႈတႃႇတေႁိမ်ဢဝ်မႃး ၵွပ်ႈပိူဝ်ႈဝႃႈ မၼ်းၵေႃႈပဵၼ်ၵူၼ်းလီယူႇ။ လႄႈ ၸင်ႇလႆႈယွၼ်းဢဝ်ႁူၺ်ႇသႅင်ၸဝ်ႈၵဝ်ႇၼႆႉ ပိူဝ်ႈတႃႇတေလႅၵ်ႈ။ ႁူၺ်ႇသႅင်ဢၼ်ၼႆႉ မီးၸိုဝ်ႈဝႃႈ သႅင်ယၢပ်ႇ ၵွပ်ႈပိူဝ်ႈဝႃႈ ပဵၼ်ႁူၺ်ႇသႅင်ဢၼ်လဵၵ်ႉလဵၵ်ႉဢွၼ်ႇၵူၺ်းသေတႃႉ ပေႃးဝႃႈဢူမ်ဝႆႉတီႈၼႂ်းသူပ်း လွင်ႈဢၼ်ၸဝ်ႈၵဝ်ႇလၢတ်ႈၼၼ်ႉ တေပဵၼ်လွင်ႈတႄႉၵူႈၸိူဝ်ႉၵူႈလွင်ႈ။ လႄႈ ၽၢႆႇတၢင်းၵႅဝ်ႈလၢင်းသီ ၵွပ်ႈပိူဝ်ႈဢမ်ႇၸႂ်ႈပဵၼ်ၵူၼ်းသူၼ်ၸႂ်ဢမူၺ်ႇ ၶႂ်ႈမိူဝ်းၸွႆႈထႅမ်ၼၢင်းမေးၵႃႈၼၼ်ႉၼိုင်ႈၵူၺ်း လႄႈ ၸင်ႇလႆႈၽွမ်ႉလႅၵ်ႈၸွမ်းသေ ၼႅတ်ႈဢွၵ်ႇၶၢဝ်းတၢင်းမိူဝ်းထိုင်တီႈႁိူၼ်းသေ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၵူၼ်းတီႈၼႂ်းမူႇဝၢၼ်ႈ ႁူႉဝႃႈၵႅဝ်ႈလၢင်းသီပွၵ်ႈမႃးၶိုၼ်းယဝ်ႉသေ ဢၼ်ပဵၼ်ပူႇၵၢင်ႉၵေႃႈ ၸင်ႇလႆႈတူၵ်းၸႂ်ၼႃႇ မိူဝ်ႈလႆႈငိၼ်းၸိူင်ႉၼင်ႇၼၼ် ၵွပ်ႈပိူဝ်ႈႁၼ်ဝႃႈ ဢၼ်ပဵၼ်ၵႅဝ်ႈလၢင်းသီၼႆႉ ၶိုၼ်ႈမႃးလႆႈတီႈၼႂ်းႁူးလိုၵ်ႉလပ်ႉလူင်ၼၼ်ႉ လူၺ်ႈဢမ်ႇမီးၽႂ်ၸွႆႈထႅမ် လႄႈ ၵမ်းၼၼ်ႉၵေႃႈ ၸင်ႇလႆႈဢဝ်လွင်ႈၼႆႉ မိူဝ်းလၢတ်ႈၼႄ ဢၼ်ပဵၼ်ၸဝ်ႈၼိူဝ်ႁူဝ်ၽြူမ်ႇမထၢတ်ႈ လႄႈ လၢတ်ႈၼႄထႅင်ႈဝႃႈ သႂ်ႇႁၢႆႉၵႅဝ်ႈလၢင်းသီဝႃႈ ၵႅဝ်ႈလၢင်းသီတေဢၢၼ်းမႃးႁိမ်ဢဝ်ၼၢင်းမေးမၼ်း ဢၼ်ၸဝ်ႈၼိူဝ်ႁူဝ်ၽြူမ်ႇမထၢတ်ႈဢဝ်မႃးၼၼ်ႉၼႆသေ လႄႈ ဢၼ်ပဵၼ်ၽၢႆႇတၢင်းၸဝ်ႈၼိူဝ်ႁူဝ်ၽြူမ်ႇမထၢတ်ႈ မိူဝ်ႈလႆႈငိၼ်းၸိူင်ႉၼင်ႇၼၼ်ယဝ်ႉၵေႃႈ ၸင်ႇလႆႈၸႂ်လမ်ႁႅင်းၼႃႇသေ ၵွပ်ႈပိူဝ်ႈဝႃႈ ဢၼ်ပဵၼ်ၵႅဝ်ႈလၢင်းသီလူင်းၵႂႃႇတီႈၼႂ်းႁူးၼၼ်ႉၵေႃႈ ပဵၼ်ၵႂၢမ်းသင်ႇမၼ်းၸဝ်ႈ လႄႈ ပဵၼ်ၼႃႈတီႈပုၼ်ႈၽွၼ်း လႄႈ ၶူဝ်းၶွင်ငိုၼ်းၶမ်းၸိူဝ်းၼၼ်ႉၵေႃႈ ထုၵ်ႇလီပဵၼ်ၶူဝ်းၶွင်ၸဝ်ႈၶုၼ်ႁေႃၶမ်းၼႆသေ လႄႈ ၵမ်းၼၼ်ႉၵေႃႈ ၸင်ႇလႆႈပူင်ၵႂၢမ်းသင်ႇ ႁႂ်ႈႁၢင်ႈႁႅၼ်းတပ်ႉသိုၵ်းသေ မိူဝ်းၶပ်းၶိုင်ၵႅဝ်ႈလၢင်းသီၼၼ်ႉၵမ်းလဵဝ်ၼႆယူႇယဝ်ႉ။ လႄႈၽၢႆႇတၢင်းၵႅဝ်ႈလၢင်းသီတႄႉ ဢမ်ႇလႆႈသူၼ်ၸႂ်သင်ၵႃႈႁိုဝ် တိုၵ်ႉၼႅတ်ႈၵိၼ်ၶဝ်ႈႁၢင်ႈဝၢၼ်ႁၢင်ႈမၼ်းၸွမ်း ၵေႃႉပဵၼ်မႄႈယူႇတီႈႁိူၼ်းလဵၵ်ႉလဵၵ်ႉဢွၼ်ႇမၼ်းၼႆႉသေ တႅၵ်ႈသမ်ႉဝႃႈ တေမီးသိုၵ်းႁၢၼ်ၼႆႉ မႃးႁွပ်ႈႁိူၼ်းမၼ်းဝႆႉတင်းမူတ်းသေတႃႉ ၵႅဝ်ႈလၢင်းသီၼႆႉ ဢမ်ႇမီးၸႂ်တိုၼ်ႇၽၢၼ်ႇၵူဝ်ႁႄဢီႈသင်သေဢိတ်း။ လႄႈၵမ်းၼၼ်ႉ ၽၢႆႇတၢင်းၸဝ်ႈၼိူဝ်ႁူဝ် ၽရူမ်ႇမထတ်ႉၵေႃႈ မိူဝ်ႈလႆႈမႃးႁၼ်ၵႅဝ်ႈလၢင်းသီယဝ်ႉၵေႃႈ ၸင်ႇလႆႈပူင်ၵႂၢမ်းသင်ႇဝႃႈ ႁႂ်ႈၵႂႃႇၽၼ်းတၢႆပႅတ်ႈၵႅဝ်ႈလၢင်းသီၼၼ်ႉၵမ်းလဵဝ်ၼႆသေ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉ သိုၵ်းႁၢၼ်ၵေႃႈ ၸင်ႇလႆႈၶေႉၶဵင်ႇလႄႈ ၽၼ်းၶႃႈႁႅမ်ၵၼ်ၶိုၼ်း။ ၵွပ်ႈပိူဝ်ႈၵႅဝ်ႈလၢင်းသီ လႆႈဢူမ်ဢၼ်ပဵၼ်ႁူၺ်ႇသႅင်ယၢပ်ႇၼၼ်ႉဝႆႉတီႈၼႂ်းသူပ်းသေ လၢတ်ႈဢွၵ်ႇမႃး။ ၵွပ်ႈပိူဝ်ႈၸိူင်ႉၼၼ် လွင်ႈဢၼ်ၵႅဝ်ႈလၢင်းသီလၢတ်ႈၼၼ်ႉၵေႃႈ ၸင်ႇလႆႈပဵၼ်ၸွမ်းၼင်ႇဢၼ်ၸဝ်ႈၵဝ်ႇလၢတ်ႈၼၼ်ႉသေ သိုၵ်းႁၢၼ်ၸိူဝ်းၼႆႉၵေႃႈ ၸင်ႇလႆႈဢွၼ်ၵၼ်တိုၼ်ႇၽၢၼ်ႇၵူဝ်ႁႄ။ လႄႈၽၢႆႇတၢင်းၸဝ်ႈၼိူဝ်ႁူဝ်တႄႉ ဢမ်ႇလႆႈထွမ်ႇသင် သင်ႇႁႂ်ႈၶႃႈႁႅမ်ပႅတ်ႈၵႅဝ်ႈလၢင်းသီယူႇႁဵတ်းၸိူင်ႉၼၼ်။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၵူၼ်းႁေႃႈၸၢင်ႉၶွင်ၸဝ်ႈၶုၼ်ႁေႃၶမ်းၵေႃႈ ၸင်ႇလႆႈႁဵတ်းၸွမ်းၵႂၢမ်းသင်ႇၵႅဝ်ႈလၢင်းသီသေ ၽၼ်းၶေႃးၸဝ်ႈၼိူဝ်ႁူဝ် ၽရူမ်ႇမထတ်ႉၼၼ်ႉသေ ၸင်ႇလႆႈလူႉတၢႆၵႂႃႇတီႈၼိူဝ်လင်ၸၢင်ႉၼၼ်ႉသေ လႄႈၽၢႆႇတၢင်းသိုၵ်းႁၢၼ် မိူဝ်ႈလႆႈႁၼ်ၸဝ်ႈၼိူဝ်ႁူဝ်လူမ်ႉတၢႆၵေႃႈ ၸင်ႇလႆႈၸဵပ်းၸႂ်ၼႃႇ။ ၵမ်းၼၼ်ႉၵေႃႈ ဢၼ်ပဵၼ်ၵႅဝ်ႈလၢင်းသီၼႆႉၵေႃႈ ၸင်ႇလႆႈၸႂ်ႉၶူဝ်းၶွင်ၵႅၵ်ႉၶႅၼ်ႇ ဢၼ်မၼ်းလႆႈမႃးၼၼ်ႉသေ ႁဵတ်းၼႄသိုၵ်းႁၢၼ်ၸိူဝ်းၼႆႉ ထိုင်တီႈႁဵတ်းႁႂ်ႈသိုၵ်းႁၢၼ်ၸိူဝ်းၼႆႉ လႆႈတိုၼ်ႇၽၢၼ်ႇၵူဝ်ႁႄ ၼိူဝ်ဢဵၼ်ႁႅင်းတၢင်းၵတ်ႉၶႅၼ်ႇၼၼ်ႉၼႆသေ ၵမ်းၼၼ်ႉၵေႃႈ ၸင်ႇလႆႈယွမ်းသုမ်း လႄႈယုၵ်ႉဢဝ်ဢၼ်ပဵၼ်ၵႅဝ်ႈလၢင်းသီၼႆႉ ႁႂ်ႈၶိုၼ်ႈပဵၼ်ၽူႈသိုပ်ႇပုတ်ႈပႃႇရၢင်ႇဝၢၼ်ႈမိူင်းပႃႇရႃႇၼသီႇၵႂႃႇၼႆယူႇယဝ်ႉ။ လႄႈမိူဝ်ႈဢၼ်ထႅင်ႈဝၼ်းၼိုင်ႈမႃးၼၼ်ႉ သိုၵ်းႁၢၼ်လႄႈၵူၼ်းဝၢၼ်ႈၵူၼ်းမိူင်းၵေႃႈ ၸင်ႇလႆႈဢွၼ်ၵၼ်မႃးႁပ်ႉဢဝ်ၵႅဝ်ႈလၢင်းသီၼႆႉသေ ပွၵ်ႈမိူဝ်းတီႈၼႂ်းမိူင်းပႃႇရႃႇၼသီႇ။ လႄႈမိူဝ်ႈဢၼ်ယိင်းဝၼ်းၼႃး ႁၼ်ၸဝ်ႈၽူဝ်မိူဝ်းမီးယူႇၽၢႆႇၼႃႈၼၼ်ႉၵေႃႈ ၸင်ႇလႆႈၸူမ်းသိူဝ်းၼႃႇသေ လႄႈၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ယိင်းဝၼ်းၼႃး မိူဝ်ႈၽွင်းတိုၵ်ႉယူႇတီႈၼႂ်းႁၢင်ႈၼႃႇၵႃးၼၼ်ႉၵေႃႈ ၸင်ႇလႆႈလၢႆႈႁၢင်ႈတူဝ်ႁႂ်ႈမႃးပဵၼ်ၵူၼ်းၶိုၼ်းသေ လႄႈၵမ်းၼၼ်ႉၵေႃႈ ဢၼ်ပဵၼ်ယိင်းဝၼ်းၼႃး လႄႈတင်းၵႅဝ်ႈလၢင်းသီ လႄႈတင်းမႄႈမၼ်းၵေႃႈ ၸင်ႇလႆႈမႃးၸႂ်ႉၸၢတ်ႈပၢၼ်ယူႇမူၼ်ႈမူၼ်ႈသိူဝ်းသိူဝ်းၵႂႃႇ တီႈၼႂ်းမိူင်းပႃႇရႃႇၼသီႇသေ ၵူၼ်းဝၢၼ်ႈၵူၼ်းမိူင်းၵေႃႈ ၸင်ႇလႆႈၵတ်းယဵၼ်ၸႂ်။ ၵူၺ်းၵႃႈ လွင်ႈၼႆႉဢမ်ႇပႆႇသုတ်း ၵွပ်ႈပိူဝ်ႈမိူဝ်ႈဢၼ်ၶၢဝ်ႇဝႃႈ ၸဝ်ႈၼိူဝ်ႁူဝ် ၽရူမ်ႇမထတ်ႉၼႆႉ လႆႈတၢႆၵႂႃႇ ၸင်ႇႁဵတ်းႁႂ်ႈဢၼ်ပဵၼ်ပီႈၼွင်ႉၸိူဝ်ႉၶိူဝ်းၶွင်ၸဝ်ႈၼိူဝ်ႁူဝ် ၽရူမ်ႇမထတ်ႉ 101 မိူင်းၼၼ်ႉ ၸဵပ်းၸႂ်ၼႃႇၼႆသေ ပုၼ်ႈတႃႇတေတွပ်ႇတႅၼ်းပၼ်ၸဝ်ႈၼိူဝ်ႁူဝ် ၽရူမ်ႇမထတ်ႉၶိုၼ်း လႄႈၸင်ႇလႆႈယုၵ်ႉဢဝ်ဢၼ်ပဵၼ်တပ်ႉသိုၵ်းၼႆႉ မႃးတီႈမိူင်းပႃႇရႃႇၼသီႇသေ ပိူဝ်ႈတႃႇတေမႃးၶႃႈႁႅမ်ပႅတ်ႈၵႅဝ်ႈလၢင်းသီ။ ၵူၼ်းဝၢၼ်ႈၵူၼ်းမိူင်းတႄႉ ၸင်ႇလႆႈဢွၼ်ၵၼ်တိုၼ်ႇၽၢၼ်ႇၵူဝ်ႁႄ လႄႈႁႅၼ်းၶူဝ်းႁႅၼ်းလဵင်း ပိူဝ်ႈတႃႇတေဢွၼ်ၵၼ်ပၢႆႈ။ ၵူၺ်းၵႃႈ ၵႅဝ်ႈလၢင်းသီၵေႃႈ ၸင်ႇလႆႈပၼ်ႁႅင်းၸႂ်ၵူၼ်းဝၢၼ်ႈၵူၼ်းမိူင်းဝႃႈ ယႃႇပေၵူဝ် လႄႈယႃႇပေတူၵ်းၸႂ်လႃးလႃး။ ၶုၼ်မိူင်း 100 ပၢႆမိူင်းၼၼ်ႉ တိုၼ်းတေလႆႈမႃးယူႇၽၢႆႇတႂ်ႈမိူင်းပႃႇရႃႇၼသီႇ ဢမ်ႇႁၢင်ႉၼႆသေ လႄႈမိူဝ်ႈဢၼ်ၵႅဝ်ႈလၢင်းသီလၢတ်ႈၸိူင်ႉၼၼ်ယဝ်ႉၵေႃႈ ၸင်ႇလႆႈဢဝ်ႁူၺ်ႇသႅင် မၼီႇၸၢင်ႉၽိူၵ်ႇၼၼ်ႉသေ ဢွၵ်ႇမႃးယဝ်ႉ ႁဵတ်းပဵၼ်ၸၢင်ႉၽိူၵ်ႇလူင်တူဝ်ၼိုင်ႈ လႄႈႁွင်ႉဢဝ်ဢၼ်ပဵၼ်လၢပ်ႇၵႄႈၶႅၼ်ႇသေ လႄႈၵမ်းၼၼ်ႉၵေႃႈ ဢၼ်ပဵၼ်ၵႅဝ်ႈလၢင်းသီၵေႃႈ ၸင်ႇလႆႈၶိုၼ်ႈၶီႇလင်ၸၢင်ႉမၼီႇမၼ်းသေ ဢွၵ်ႇၵႂႃႇတိုၵ်း ပိူဝ်ႈတႃႇတေၵႅတ်ႇၶႄဝၢၼ်ႈမိူင်းပႃႇရႃႇၼသီႇ လူၺ်ႈတူဝ်ၵေႃႉလဵဝ်ၼႆသေ လႄႈမိူဝ်ႈယၢမ်းၼင်ႇၼၼ် ဢၼ်ပဵၼ်ၶုၼ်မိူင်း 100 ပၢႆမိူင်းၶဝ် လႆႈႁၼ်ၵႅဝ်ႈလၢင်းသီယဝ်ႉၵေႃႈ ၸင်ႇလႆႈဢွၼ်ၵၼ်ၶဝ်ႈၵႂႃႇတိုၵ်းၵမ်းလဵဝ်။ ၵူၺ်းၵႃႈ ဢၢႆတူဝ်ၶွင်သႅင်မၼီႇၸၢင်ႉၽိူၵ်ႇၼၼ်ႉ ပႅၵ်ႇပိူင်ႈၼႃႇ။ မိူဝ်ႈဢၼ်ၸၢင်ႉၸိူဝ်းၼၼ်ႉ ၶဝ်ႈမႃးၸမ်ယဝ်ႉၵေႃႈ ၸင်ႇႁဵတ်းႁႂ်ႈၶဝ်လိုမ်းတူဝ်လူင်းၵႂႃႇပႅတ်ႈမူတ်း လႄႈဢၼ်ပဵၼ်ၶုၼ်မိူင်း 100 ပၢႆမိူင်းၵေႃႈ ဢွၼ်ၵၼ်တူၵ်းၸၢင်ႉသေ ထိုင်တီႈလႆႈတၢင်းၸဵပ်းဝၢတ်ႇ။ လႄႈမိူဝ်ႈဢၼ်သိုၵ်းႁၢၼ်ၸိူဝ်းၼႆႉ တိုၵ်ႉတေၶဝ်ႈမႃးႁႅမ်ၶႃႈၵႅဝ်ႈလၢင်းသီ ၵႅဝ်ႈလၢင်းသီၵေႃႈ ၸင်ႇလႆႈဢဝ်လၢပ်ႇၵႄႈၶႅၼ်ႇၼၼ်ႉ ၸၼ်ဢွၵ်ႇမႃးၵူၺ်း သၢႆႁိူဝ်ႈလႅင်းမၼ်း ႁဵတ်းႁႂ်ႈတႃသိုၵ်းႁၢၼ်ၸိူဝ်းၼႆႉ ပေႃးမိုၼ်းဢမ်ႇလႆႈ။ လႄႈၵမ်းၼၼ်ႉၵေႃႈ ဢၼ်ပဵၼ်ၵႅဝ်ႈလၢင်းသီၵေႃႈ ၸင်ႇလႆႈဢဝ်ၵၢင်ႇၵႄႈၶႅၼ်ႇဢၼ်ၼိုင်ႈဢွၵ်ႇမႃး ပိုတ်ႇၶိုၼ်ႈၵႂႃႇဢၼ်လဵဝ်ၵူၺ်းသေတႃႉ ၵူၺ်းၵႃႈ ၵႂႃႇၽႄတူဝ်သေ ယဵၼ်းပဵၼ်မိုၼ်ႇပဵၼ်သႅၼ်။ လႄႈမိူဝ်ႈဢၼ်သိုၵ်းႁၢၼ်ၸိူဝ်းၼႆႉ လႆႈႁၼ်ၸိူင်ႉၼၼ်ယဝ်ႉၵေႃႈ ၸင်ႇလႆႈဢွၼ်ၵၼ်ငိၼ်းၵူဝ်။ ၵႅဝ်ႈလၢင်းသီၵေႃႈ ၸင်ႇလၢတ်ႈဢွၵ်ႇမႃးဝႃႈ သင်ၸိူင်ႉၶုၼ်မိူင်းတင်းလၢႆ ဢမ်ႇယွမ်းၵူမ်ႈႁူဝ်တေႃႇမိူင်းပႃႇရႃႇၼသီႇ ပေႃးဝႃႈၼႆၸိုင် ပိုၼ်ၵၢင်ႇၸိူဝ်းၼႆႉ တေပၵ်းသႂ်ႇတီႈႁူဝ်ၸႂ်သူၵူႈၵေႃႉ။ ထိုင်တီႈဢၼ်ပဵၼ်ၶုၼ်မိူင်းလႄႈသိုၵ်းႁၢၼ်ၵေႃႈ ၸင်ႇလႆႈယွမ်းသုမ်း။ လႄႈၵမ်းၼၼ်ႉၵေႃႈ ဢၼ်ပဵၼ်ၵႅဝ်ႈလၢင်းသီ လႄႈယိင်းဝၼ်းၼႃးၵေႃႈ ၸင်ႇလႆႈၸႂ်ႉၸၢတ်ႈပၢၼ်ပဵၼ်ၸဝ်ႈၶုၼ်ႁေႃၶမ်း တီႈၼႂ်းမိူင်းပႃႇရႃႇၼသီႇ။ လႄႈ ၶုၼ်မိူင်း 100 ပၢႆမိူင်းၵေႃႈ တေၵႆႉသူင်ႇၶူဝ်းၶွင် ၵႅဝ်ႈငိုၼ်းၶမ်း ပိူဝ်ႈတႃႇတေမႃးပဵၼ်ၶွင်တွၼ်ႈယူႇ ႁဵတ်းၸိူင်ႉၼၼ်။ လႄႈ ၽၢႆႇတၢင်းၸဝ်ႈၼႃးၶႃး လႄႈတင်းၸဝ်ႈလူဝ်းသျႃးၵေႃႈ တေၵႆႉမႃးလႄႇလဵၼ်ႈ ဢၼ်ပဵၼ်ၵႅဝ်ႈရၢင်းသီ လႄႈ ယိင်းဝၼ်းၼႃးယူႇ ႁဵတ်းၸိူင်ႉၼၼ်။ ပဵၼ်ၵႅဝ်ႈရၢင်းသီ လႄႈ ယိင်းဝၼ်းၼႃးၵေႃႈ ၸင်ႇလႆႈမီးလုၵ်ႈၸွမ်းၵၼ်သေ ပဵၼ်ၸဝ်ႈၶုၼ်ႁေႃၶမ်း ဝၢၼ်ႈမိူင်းပႃႇရႃႇၼသီႇ ၵႂႃႇတေႃႇၸူဝ်ႈသုတ်းပၢၼ်ယူႇယဝ်ႉ။ လႄႈ ၼႆႉၵေႃႈပဵၼ် ဢပုမ်ႇၵႅဝ်ႈရၢင်းသီ တီႈဢၼ်ၶႃႈလႆႈဢဝ်မႃးပိၼ်ႇၶႆႈၼႄ တႆးၵေႃႉၶဝ် ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ သင်ၸိူင်ႉဝႃႈ မီးတီႈၽိတ်းတီႈပိူင်ႇ မီးတီႈတူၵ်းႁူင်ႈတူၵ်းႁၢႆၵႂႃႇၼႆၵေႃႈ ၶႅၼ်းတေႃႈဝၢင်းၶႂၢင်းပၼ်ၶႃႈ ယႂ်ႇၼမ်သေၵမ်းၶႃႈ။ မႂ်ႇသုင်ၵူႈၵေႃႉၶႃႈ။